မႂ်ႇသုင် ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼင်ႇႁိုဝ် ၸိူဝ်ႉၶိူဝ်း ၽႃႇသႃႇ သႃႇသၼႃႇ ပေႃးတေဢမ်ႇႁူင်ႈႁၢႆၼၼ်ႉလႄႈသင်၊ ၼင်ႇႁိုဝ် ၾိင်ႈငႄႈၾိင်ႈထုင်း လိၵ်ႈလၢႆးၵႂၢမ်းလၢတ်ႈႁဝ်း ပေႃးတေၵိုတ်းဝႆႉ ၼႂ်းမၢၵ်ႇႁူဝ်ၸႂ် ၼေႃႇတႅၼ်းၶိူဝ်းႁဝ်း မိူဝ်းၼႃႈၼၼ်ႉၼႆသေ တေမီးပၢင်သွၼ်လိၵ်ႈထမ်ႇမ လႄႈ လိၵ်ႈတႆး ၶၢဝ်းမႆႈ တီႈဝတ်ႉဝေႇလုဝုၼ်ႇ ဝဵင်းတူၼ်ႈတီး ၼႆၶႃႈဢေႃႈ။ ပၢင်သွၼ်ၼႆႉ တေတႄႇၸတ်းႁဵတ်း ဝၼ်းထီႉ 4 လိူၼ်မၢတ်ႉၶျ်ၼႆႉ တေႃႇထိုင်ဝၼ်းထီႉ 22 လိူၼ်ဢေႇပရႄႇ ပီ 2018 ၼႆႉ ၼႆၶႃႈဢေႃႈ။ ၼႂ်းပၢင်သွၼ်ၼႆႉ တေမီးၵၢၼ်သွၼ်ႁဵၼ်းၵူႈဝၼ်း ၶၢဝ်းယၢမ်း 9 မူင်းၵၢင်ၼႂ် တေႃႇထိုင် 3 မူင်းဝၢႆးဝၼ်း ၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းယူႇၼႂ်းဝဵင်းတူၼ်ႈတီးၼၼ်ႉ သင်ဝႃႈဢမ်ႇၸၢင်ႈၵႂႃႇသူင်ႇလုၵ်ႈလၢၼ်တီႈဝတ်ႉၼႆၸိုင် တၢင်းတိုၵ်းသွၼ်လိၵ်ႈဝေႇလုဝုၼ်ႇ မီးလူတ်ႉၵႃးမႃးႁပ်ႉပၼ်ယူႇ ဝႃႈၼႆၶႃႈ။ တႄႇမိူဝ်ႈႁူဝ်လိူၼ်ၸၼ်ႇဝႃႇရီႇ 2018 ပူၼ်ႉမႃးၼႆႉ ၼႂ်းမိူင်းတႆးႁဝ်း လႆႈၸတ်းႁဵတ်းပၢင်ၽိုၵ်းၽွၼ်ႉမေႃသွၼ်လၢႆတီႈ မိူၼ်ၼင်ႇ တၢင်းလိၼ်လမ် လွၵ်ႉၸွၵ်ႇ ၾၢႆၶုၼ် သီႇၵိပ်ႇ တၢင်းမိူင်းတႆးပွတ်းႁွင်ႇသမ်ႉ ဝဵင်းၼမ်ႉလၼ်ႈ ၸိူဝ်းၼႆႉၵေႃႈ လႆႈၸတ်းႁဵတ်းၵႂႃႇယဝ်ႉ ၼႆၶႃႈဢေႃႈ။ မႂ်ႇသုင်ၶႃႈ။